ၶဝ်ႈမုၼ်းၸွၵ်းၶႃႈ ၶဝ်ႈမုၼ်းၸွၵ်း တႃႇလဵင်ႉလုၵ်ႈလၢၼ်မႃးၵၼ်တေႃႇ ပိူဝ်ႈတၢမ်ယဝ်ႉ ဢဝ်ၼမ်ႉသဝ်ႈႁေၼွၵ်ႈ ယဝ်ႉၵေႃႈ သဝ်ႈၼိူဝ်တွင်ၵူၺ်ႈႁေ ၵမ်းၼႆႉ ဢဝ်မၢၵ်ႇဢုၼ်ႇ ၶုတ်ႇမၢၵ်ႇဢုၼ်ႇသဝ်ႈ ဢဝ်ၼမ်ႉထၢၼ်ႇသဝ်ႈၼၢဝ်မၼ်း ယဝ်ႉၸွၵ်းႁေ ၼိုင်ႈၶိုၼ်း။ ၵေႃႈ သမ်ႉၼၼ်ႉ ႁႃမႃးတႄႉ ၼမ်ႉထူမ်ႈ။ ပေႃးပိူၼ်ႈၸိူင်ႉၼင်ႇ တီႈႁဝ်းယူႇယၢမ်းလဵဝ်ၼႆႉလႄႈ တီႈႁဝ်းယူႇ တီႈသူၶဝ်ႁဝ်းႁႃးယူႇၼႂ်းၽိုၼ်ႉ ၽႅၼ်ႇလိၼ်ဢၼ်ၼႆႉၼႆႉ ၼိုင်ႈ ပေႃးဝႃႈသိုဝ်ႇၶၢဝ်ႇတႆးၼႆႉ တေမီးၸွမ်း တေမီးၵွၼ်းၶေႃ တေမီးတႆးလွတ်ႈလႅဝ်း တေမီးသဵင်တႆး တီႈပီႈၶမ်းဢိင်ၶဝ်ႁဵတ်း လႄႈ တေမီး သဝထ လႄႈ တေမီးမႅပ်ႉ ၼႃႇ တီႈၼပ်ႉပေႃးလႆႈယူႇယဝ်ႉဢႃႈ။ မၼ်းၼႂ်းသီႇႁႃႈၸုမ်းၼႆႉၼႆႉ ၵူႈၸုမ်း ၵူႈၸုမ်းၼၼ်ႉ ပေႃးတေမႃးတူၺ်းတႄႉ ႁဵတ်းမႃးၶႅမ်ႉလႅပ်ႈယူႇယဝ်ႉ။ ၵူၺ်းၵႃႈ ၶႂ်ႈႁႂ်ႈႁၼ်ဢၼ်ၼိုင်ႈတႄႉ ၼႂ်းႁႂ်ႈမၼ်းမိူၼ်ၼင်ႇ ပပ်ႉမႅၵ်ႉၵႃႇသိၼ်းဝႆႉဢၼ်ၼိုင်ႈ ၼႂ်းဝၼ်းၼိုင်ႈၼႆႉၼႆႉ ႁႂ်ႈမၼ်း ၼႂ်းဝူင်ႈၼိုင်ႈၼႆႉ ႁႂ်ႈမၼ်းမီးလွင်ႈၽိင်ႈငႄႈၼႆႉ ဝၼ်းၼႆႉၼႆႉ တိုၼ်းတေလႆႈမီးဢႃႈ ဝၼ်းဢင်းၵၢၼ်း ႁိုဝ် ဢၼ်လႅဝ်ႉတႄႇၵၢၼ်ၸတ်းၵၢၼ်ၶွင်ၼၼ်ႉ ၶႂ်ႈႁႂ်ႈၵူႈမူႇၵူႈၸုမ်းၼႆႉ ဢဝ်လူၺ်ႈလွင်ႈၽိင်ႈငႄႈၼႆႉ ဝႃႈယူႇတႃႇသေႇ။ ပေႃးႁဵတ်းသင်ဢၼ်ၼႆ လၢႆးၵဝ်ႇယႃႇႁႂ်ႈႁၢႆ လၢႆးမႂ်ႇၵေႃႈႁႂ်ႈၶိုတ်းၵၢပ်ႈ။ ပေႃးႁဝ်းသမ်ႉ ႁိုင်ႁိုင်ၼၢၼ်းၼၢၼ်းႁေ ၵႂႃႇထၢမ်ႁေ ၵႂႃႇဝႃႈႁေ တီႈၼိုင်ႈၼႆႉ 3 လိူၼ်ၼႆႉ ပိူၼ်ႈလိုမ်းဢႃႈ။ တေႃႈလဵဝ်ၼႆႉ ယႃႇပေဝႃႈ 3 လိူၼ် ပိူၼ်ႈလိုမ်းဢႃႈၼႆႉ ပေႃး 7 ဝၼ်း ၶဝ်လိုမ်းဢႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈမီးၽတ်ႉပၼ်တႃႇသေႇ။ ႁဝ်းလူဝ်ႇလႆႈမီးၽတ်ႉ ႁဝ်းလူဝ်ႇလႆႈမီးၽိုၼ်ႉ ၶူၼ်ႉတိုၵ်းၼႃးယိူဝ်ႈၼဝ်ႈ ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႆဝႃႈ။ ထႅင်ႈဢၼ်ၼိုင်ႈႁမ်ႉ ပေႃးႁဝ်းဢမ်ႇလပ်ႉၼမ်ႉၵတ်ႉႁဝ်းယူႇတႃႇသေႇ ပေႃးႁဝ်းဢမ်ႇပိုၼ်ၽႄႈယူႇတႃႇသေႇ ပေႃးႁဝ်းဢမ်ႇႁဵတ်းယူႇၵူႈဝၼ်း ပေႃးႁဝ်းဢမ်ႇႁဵတ်းယူႇၵူႈဝူင်ႈ ပေႃးၼႆ ပိူၼ်ႈၵေႃႈတေလိုမ်းၵႂႃႇ။ ၶႃႈၶႂ်ႈဝႃႈ လွင်ႈၽိင်ႈငႄႈၼႆႉ ၵႂၢမ်းလၢတ်ႈ ၼႃႇ ၼႂ်းၵႂၢမ်းလၢတ်ႈၼႆႉ လွင်ႈတုင်းတၵ်ႉၵၼ် လွင်ႈသူင်ႇသင်ႇၵၼ် လွင်ႈထၢႆႇထၢမ် ယူႇလီမီးသုၵ်ႉၵၼ် လႄႈ လွင်ႈဢပုမ်ႇ လွင်ႈၵႂၢမ်းယွႆႈ ၵႂၢမ်းယွႆႈၼႆႉ ၵႂၢမ်းတႃႉၵၼ် မိူၼ်ၸိူင်ႉၼင်ႇ ၵႂၢမ်းတႃႉၵၼ်လႄႈ ၶဝ်ပိူင်ၼိုင်ႈ လႄႈ ၵႂၢမ်းၵပ်းထုၵ်ႇၶဝ်လႂ်ပိူင်ၼိုင်ႈ လႅင်ႇၵႃႇလူင်လႂ်ပိူင်ၼိုင်ႈၼႆ ပေႃးႁဝ်းမီးၶျွင်ႈဝၢင်ႈဝႆႉပၼ်ၶဝ်ၼႃႇ ၵူႈဝူင်ႈ ပေႃးဢမ်ႇၼၼ်ၵေႃႈ ၵူႈလိူၼ်ၼၼ်ႉၼႆ ၶူးဝႃႈတႄႉ ၵူႈမူႇၵူႈၸုမ်းတႄႉ ယႃႇပေပွႆႇဝၢင်းဝႆႉ။ မိူၼ်ၸိူင်ႉတႆးလွတ်ႈလႅဝ်းၼႆၵေႃႈ ယႃႇပေလၢတ်ႈလွင်ႈသိုၵ်းလွင်ႈသိူဝ်ႁဝ်းယူႇမဵဝ်းလဵဝ်ၵူၺ်း။ ႁဝ်းတေႁဵတ်းႁိုဝ် လိူဝ်သေဢၼ်ၼႆႉၼႆႉ လွင်ႈလုၵ်ႈႁဵၼ်းႁဝ်း လွင်ႈၵၢၼ်သွၼ်ႁဝ်း လွင်ႈပၢႆးမွၼ်းႁဝ်းၼႆ ၼႂ်းၵွၼ်းၶေႃၵေႃႈမိူၼ်ၵၼ်ၼႆ ပေႃးႁဝ်းႁဵတ်းဝႆႉ မႅၵ်ႉၵႃႇသိၼ်း ဢၼ်ၼိုင်ႈ ႁႂ်ႈလႆႈလၢတ်ႈယူႇၵူႈဝူင်ႈၼႆ ၵႂႃႇၼႃႈဢမ်ႇလိုမ်းလင်ဝႃႈ ၶူဝ်းသင်တူၵ်းၶိုၼ်းလႆႈၼႆ ႁဝ်းၶိုၼ်းၵႂႃႇထွမ်ႇၶိုၼ်းၵေႃႈလႆႈတႃႇသေႇ။ ၵူၺ်းၵႃႈ ပေႃးႁဝ်းလၢတ်ႈၵႂႃႇ ပီၵၢႆတႄႉ ႁဝ်းလၢတ်ႈၼႆ ဢၼ်ထႅင်ႈဢၼ်ၼိုင်ႈၼႆႉ လွင်ႈပီမႂ်ႇတႆးၼႆႉၼႆႉ ဢမ်ႇၸႂ်ႈဝႃႈ လူဝ်ႇမိူဝ်းလၢတ်ႈထႅင်ႈ လိူၼ်ၸဵင်မႂ်ႇဝၼ်း 1 ၵူၺ်းၵႂႃႇ ဢဝ်ဝႃႈတႄႉ ဢမ်ႇၸႂ်ႈၼႆ။ လိူၼ်ၸဵင်ငဝ်ႈလၵ်းၼီႈ လိူၼ်ၵမ်ၸီႈၵတ်းၼၢဝ် လိူၼ်သၢမ် မွၵ်ႇၼိဝ်ႉၶၢဝ်တဵမ်တူင်ႈၼႆ မွၵ်ႇၼိဝ်ႉၶၢဝ်တဵမ်တူင်ႈၼႆ မွၵ်ႇၼိဝ်ႉၼႆ လုၵ်ႈဢွၼ်ႇႁဝ်း ၸွင်ႇပႃးႁူႉၸၵ်းမူတ်းၼႆ။ ဢၼ်ၸိူဝ်းၼႆႉၼႆႉၵေႃႈ ယင်းလူဝ်ႇလႆႈ ၶႂ်ႈႁႂ်ႈၽတ်ႉပၼ်ၵႂႃႇ ၶႂ်ႈႁႂ်ႈတိုၼ်ႇပၼ် တိုၼ်ႇတူဝ်ပၼ်ယူႇတႃႇသေႇၼႆ ဢၼ်ၼႆႉတႄႉ ယွၼ်းၽၢၵ်ႇၵႂႃႇၼေႃႈ။ ယဝ်ႉ သေတု ပေႃးၶႂ်ႈႁူႉပႃႇလိ တီႈပွင်ႇဝႃႈ ၼင်ႇၵႃႇ ၸေႇတၼႃႇ သတ်ႉထႃႇ လတ်းၽႃႇၵီႈ ဢူၵ်းၸုၵ်းၸွၼ်ႈ ၶိုၵ်ႉတွၼ်းႁူမ်ႈ တၼ်ႇတၢင်းလူႇ ႁဵတ်းသၢင်ႈပွႆးပၢင်ဝႃႈၼႆ ၽႂ်ၵေႃႈဢမ်ႇဝႃႈမၼ်းယၢပ်ႇ ၽွမ်ႉႁၢပ်ႇၸွႆႈၵၼ်ၵေႃႈ ဢိတ်းပုင်ႇသိလေႃး ပူင်ၶၢဝ်ႇမိူဝ်းႁွတ်ႈမိူင်းသၢင် ၵၢင်ၵႄႈပွႆးၵႄႈလၢမ်း ၶပ်ႉတၢမ်းသုမ်ႉမၢၼ်ႈ တပ်ႉတမ်းၸွတ်ႇလိၼ်မိူင်း ၼႆႉတႄႉဢွၼ်ၽွမ်ႉၵၼ် ယိူင်းတႃႇသႃႇသၼႃႇ လႅင်းႁိူဝ်ႈပိူင်လုၵ်ႈႁိူင်း ၵၢၼ်ၾႆးထွင်ႇလိူမ် ၸိုင်ႈထီးတိူင်းမိူင်းသၢင် သဝ်းၵႄႈငဝ်ႈ ပုၵ်ႉထမ်ႇသုမ်ႇ တေလႆႈမီးလွင်ႈငမ်းယဵၼ် ဢွၼ်လွတ်ႈၽေးၶဵၼ်ဝၼ်းၼႆႉ ၼႆႉ။